မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းဝႆႉလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းထႆးဢိတ်းၼိုင်ႈ ဝႃႈၼင်ႇၼႆၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ မႃးႁႅင်းတႄႉတႄႉၼႆၶႃႈၼႃႇ ၵဵဝ်ႇၵပ်းဝႆႉလွင်ႈ ၶၢဝ်ႇငၢဝ်းတီႈၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်းဢိတ်းၼိုင်ႈၶႃႈ။ ပၢင်လိူၵ်ႈတင်ႈၸွမ်ၽွင်းလူင်မိူင်းထႆး ပႆႇပႃႈဢွင်ႇမၢၼ် ပႆႇယဝ်ႉတူဝ်ႈၶႃႈၼႃႇ ယွၼ်ႉပိူဝ်ႈဝႃႈ မၼ်းၶွင်ႉၶမ်လၢႆၸိူဝ်ႉလၢႆပိူင်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 7 ပီ 2023 ၶႃႈ တီႈမိူင်းထႆးၼႆၶႃႈၼေႃႈ ၵေႃႈလႆႈၸတ်းႁဵတ်းပၢင်ၵုမ်လူင်သၽႃးတႅၼ်းၽွင်းၸိူဝ်ႉၸၢတ်ႈ ပွၵ်ႈဢွၼ်တၢင်းသုတ်း ဝၢႆးသေပၢင်လိူၵ်ႈတင်ႈယဝ်ႉတူဝ်ႈၵႂႃႇ မိူဝ်ႈလိူၼ်ထူၼ်ႈ 5 ပူၼ်ႉမႃးၼၼ်ႉၼႆၶႃႈဢေႃႈ။ တီႈပၢင်ၵုမ်လူင်ၼၼ်ႉၶႃႈ ၽူႈတႅၼ်းၽွင်းၽၢႆႇၼိူဝ်လႄႈ ၽူႈတႅၼ်းၽွင်းၽၢႆႇတႂ်ႈၶဝ် မႃးလႅၵ်ႈလၢႆႈဢုပ်ႇဢူဝ်းၵၼ် လွင်ႈၶွင်ႉၶမ် လွင်ႈဢမ်ႇပွင်ႇၸႂ်လႄႈ လွင်ႈတႃႇတေလိူၵ်ႈတင်ႈၸွမ်ၽွင်းလူင် ၵေႃႉထူၼ်ႈထီႉ 30 တွၼ်ႈတႃႇမိူင်းထႆးၼႆၶႃႈဢေႃႈ။ တႃႇတေလိူၵ်ႈတင်ႈၸွမ်ၽွင်းလူင်ၼၼ်ႉၼႆ မေႃယႃၶျူၼ်းၼၢၼ်ႉ သီၵႅဝ်ႈၶႃႈၼေႃႈ ႁူဝ်ၼႃႈပႃႇတီႇၽိူဝ်ႉထႆး ယုၵ်ႉတၢင်ႇၸိုဝ်ႈ ထိမ်ႇၽိထႃး လိမ်းၸရိူၼ်းရတ်ႉၼႆၶႃႈၼေႃႈ။ ႁူဝ်ပဝ်ႈပႃႇတီႇၵၢဝ်ႈၵႆ ဢၼ်လႆႈၶႅပ်းၵၢင်ၸႂ်ၼမ်လိူဝ်သေပိူၼ်ႈသုတ်း တီႈၼႂ်းပၢင်လိူၵ်ႈတင်ႈၵူၼ်းမိူင်းၼၼ်ႉ ႁႂ်ႈပဵၼ်ၸွမ်ၽွင်းလူင် လိူဝ်သေမၼ်းၸၢႆးၵေႃႉလဵဝ် ဢမ်ႇမီးၽႂ်လႆႈၶေႉၶဵင်ႇထႅင်ႈလႄႈ ၸင်ႇလႆႈလိူၵ်ႈဢဝ်မၼ်းၸၢႆးၵေႃႉလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ တီႈပၢင်လိူၵ်ႈတင်ႈၸွမ်ၽွင်းလူင်ၼၼ်ႉၶႃႈ ၽူႈတႅၼ်းၽွင်းဢၼ်မီးသုၼ်ႇလိူၵ်ႈ ၽူႈမီးၽူႈတႅၼ်းၽွင်းၽၢႆႇၼိူဝ် ဢၼ်လူင်ပွင်ၸိုင်ႈတပ်ႉသိုၵ်းလိူၵ်ႈဝႆႉ 250 သဵင် ထႆးၶဝ်ၼႆႉၵေႃႈ တေႁွင်ႉဝႃႈ သဝေႃး ၼႆၶႃႈဢေႃႈ။ ၽူႈတႅၼ်းၽွင်းၽၢႆႇတႂ်ႈ ဢၼ်ၵူၼ်းမိူင်းလိူၵ်ႈ 500 ၵေႃႉ ႁူမ်ႈတင်းသဵင်ႈတင်းမူတ်းၼႆႉ သဵင်ၼႆႉတေမီးယူႇ 750 ၵေႃႉၶႃႈၼႃႇ။ ၼႂ်းၼၼ်ႉၶႃႈ ပေႃးဝႃႈလႆႈသဵင်ၵမ်ႉထႅမ် ၶိုင်ႈပၢႆ တီႈဢေႇသုတ်းမၼ်းၵေႃႈ 376 သဵင် ပေႃးၼႆၸိုင် ၸင်ႇတေလႆႈပဵၼ်ၸွမ်ၽွင်းလူင်မိူင်းထႆးၼႆၶႃႈဢေႃႈ။ ၼႂ်းပၢင်လိူၵ်ႈၸွမ်ၽွင်းလူင် ၼႂ်းဝၼ်းထီႉ 13 ၼၼ်ႉသမ်ႉ မီးသဵင်ဢၼ်ႁၼ်လီၵမ်ႉထႅမ်ၼႆႉ 324 သဵင်ၶႃႈ။ ဢမ်ႇၵမ်ႉထႅမ် မီး 182 သဵင်၊ ဢမ်ႇဢွၵ်ႇသဵင် 199 သဵင်၊ သဵင်ၽူႈတႅၼ်းၽွင်းၼိူဝ်မီး 13 သဵင်ၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈသဵင်ၵမ်ႉထႅမ်ဢမ်ႇလႆႈတဵမ်ထိုင် 376 သဵင်လႄႈ ဢၼ်ပဵၼ်ႁူဝ်ပဝ်ႈတႅၼ်းၽွင်း လႆႈပိုၼ်ၽၢဝ်ႇဝႃႈ ဢမ်ႇၸၢင်ႈမွပ်ႈပၼ်ပုၼ်ႈၽွၼ်းႁႂ်ႈ ၼၢႆးၽိထႃး လိမ်းၸရိူၼ်းရတ်ႉ ပဵၼ်ၸွမ်ၽွင်းလူင်ၼႆၶႃႈဢေႃႈ။ ၵူၺ်းၵႃႈ ႁူဝ်ပဝ်ႈတႅၼ်းၽွင်းလၢတ်ႈဝႃႈ ပၢင်လိူၵ်ႈတင်ႈၸွမ်ၽွင်းလူင်ၼႆႉၶႃႈၼေႃႈ တေႁဵတ်းသၢမ်ပွၵ်ႈၶႃႈ။ တေႃႇထိုင်ပေႃးလႆႈမႃး ၸွမ်ၽွင်းလူင်မိူင်းထႆးၼေႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈထိုင်မႃးၼႂ်းဝၼ်းထီႉ 19 ၼႆႉၵေႃႈ တေၸတ်းႁဵတ်းပၢင်လိူၵ်ႈတင်ႈထႅင်ႈ ႁဵတ်းၼႆၶႃႈဢေႃႈ။ ၼၢႆးထိမ်ႇၽိထႃး လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ပၢင်လိူၵ်ႈတင်ႈၼႆႉၼႆ ယွၼ်ႉပိူဝ်ႈဝႃႈ ဢမ်ႇလႆႈသဵင်ၵမ်ႉထႅမ် ၸွမ်းၼင်ႇဢၼ်မုင်ႈမွင်းဝႆႉလႄႈ ယွမ်းႁပ်ႉယူႇ ၵူၺ်းၵႃႈဝႃႈ ဢမ်ႇယွမ်းသုမ်း ဢမ်ႇယွမ်းၵၢၼ်ႉၼႆၶႃႈ။ တေသိုပ်ႇၶတ်းၸႂ်ၶဝ်ႈလိူၵ်ႈထႅင်ႈ ပွၵ်ႈၵမ်းသွင်ၼႆၶႃႈၼေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ တႃႇတေလႆႈသဵင်ၵမ်ႉထႅမ်တဵမ် 376 သဵင်ၼၼ်ႉၼႆ မိူဝ်ႈတႄႇမၼ်းၼႆႉ လႆႈၶဝ်ႈႁႃဢုပ်ႇဢူဝ်းဝႆႉ တႅၼ်းၽွင်းၽၢႆႇၼိူဝ် 60 ပၢႆသေတႃႉၼႆ ငိၼ်းဝႃႈၶဝ်ၸဝ်ႈၼႆႉ ၺႃးတဵၵ်းဝႆႉ ဢမ်ႇႁႂ်ႈၵမ်ႉထႅမ်ၼေႃႈ။ ဢၼ်ဢမ်ႇမႃးပၢင်ၵုမ် ဢမ်ႇမႃးပၼ်သဵင်ၵေႃႈ မီးယူႇ 40 ပၢႆ ႁဵတ်းၼႆၶႃႈ။ ၵူၺ်းၵႃႈဝႃႈ မီးသုၼ်ႇလႆႈဢုပ်ႇလၢတ်ႈသပ်းၸႅင်ႈၼႄပႃး လွင်ႈၺႃးတၢင်ႇဢမူႉတၢင်းၽိတ်း လွင်ႈလႆႈမူၼ်ႉမႄးၵႄႈလိတ်ႈမၢႆမီႈ ၵဵဝ်ႇၵပ်းဝႆႉလွင်ႈ ၶိူဝ်းၶုၼ်ႁေႃၶမ်း မၢႆ 112 ႁႂ်ႈပိူၼ်ႈပွင်ႇၸႂ်လႄႈ လႆႈဝႃႈပဵၼ်ၼမိၵ်ႈလီယူႇ ဝႃႈၸိူင်ႉၼႆၶႃႈ။ သဵင်ဢၼ်ၵမ်ႉထႅမ်မၼ်းၸၢႆးလႆႈၼၼ်ႉၼႆ ၵမ်ႈၼမ်ယွၼ်ႉပိူဝ်ႈဝႃႈ ဢမ်ႇၽွမ်ႉၸွမ်း လွင်ႈတေၵႂႃႇတိူဝ်ႉမၢႆမီႈ လူၺ်ႈၶိူဝ်းႁေႃၶမ်း 112 ၼၼ်ႉလႄႈ ၽူႈသိုဝ်ႇၶၢဝ်ႇထၢမ်ဝႃႈ ပွၵ်ႈတႄႇမႃး ၼင်ႇႁိုဝ်တေလႆႈသဵင်ၵမ်ႉထႅမ်ၼၼ်ႉ ၸွင်ႇတေႁူၼ်လင် မၢႆမီႈ 112။ မၼ်းၸၢႆးတွပ်ႇဝႃႈ ယွၼ်ႉပိူဝ်ႈဝႃႈ လႆႈပၼ်ၵႂၢမ်းမၼ်ႈၵႅၼ်ႇဝႆႉတီႈၵူၼ်းမိူင်းလႄႈ ဢမ်ႇၸၢင်ႈထွႆ တေသိုပ်ႇၶတ်းၸႂ် သပ်းလႅင်းႁႂ်ႈပိူၼ်ႈပွင်ႇၸႂ်သေ ယွမ်းႁပ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ၵူၼ်းမိူင်းဢၼ်ပၼ်ႁႅင်းၵမ်ႉထႅမ်ပႃႇတီႇၵၢဝ်ႈၵႆၶဝ်တႄႉၵေႃႈ ဢမ်ႇႁၢၼ်ႉၸႂ်ၼိူဝ် ႁူဝ်ပဝ်ႈ ဢမ်ႇႁၢၼ်ႉၸႂ်လွင်ႈဢၼ်ႁူဝ်ပဝ်ႈၶဝ် ထိမ်ႇၽီႇထႃႇ ဢမ်ႇလႆႈပဵၼ်ၸွမ်ၽွင်းလူင်လႄႈ ဢွၼ်ၵၼ်ၶွမ်ႈၶတ်းၼႄၵၢင်ၸႂ်တေႃႇၽူႈတႅၼ်းၽွင်းၽၢႆႇၼိူဝ် သေႃးဝေႃးၶဝ်ယူႇယဝ်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ၽူႈတႅၼ်းၽွင်းၽၢႆႇၼိူဝ် မွၵ်ႇလၢတ်ႈၶေႃႈၵႂၢမ်းတီႈၽူႈသိုဝ်ႇၶၢဝ်ႇဝႃႈ ၼႂ်းသၽႃးတႅၼ်းၽွင်းၼၼ်ႉ ၵမ်ႈပႃႈၼမ်ၼႆႉ ဢမ်ႇၵမ်ႉထႅမ်လွင်ႈၶဝ်တေၵႂႃႇတိူဝ်ႉမၢႆမီႈ ၶုၼ်ႁေႃၶမ်း 112 ၶႃႈ။ တေႃႈၼင်ႇ ၼႂ်းပႅတ်ႇပႃႇတီႇဢၼ်ၶဝ်ႁူမ်ႈပဵၼ်ဢူၺ်းလီၵၼ်ၼၼ်ႉၵေႃႈ ယင်းဢမ်ႇႁၼ်ၸွမ်းၶႃႈၼႃႇ။ ပေႃးၶဝ်ယွၼ်ႇယၢၼ်ႁူၼ်လင်ပၼ်လွင်ႈၼႆႉတႄႉၵေႃႈ တေၵမ်ႉထႅမ်ယူႇ ႁဵတ်းၸိူင်ႉၼႆၶႃႈ။ ၶဝ်ဢမ်ႇၶၢမ်ႇယွမ်းပၼ်သေ မႃးၼႄတၢင်းၽိတ်းသႂ်ႇၽူႈတႅၼ်းၽွင်းၽၢႆႇၼိူဝ်ၼႆႉ ဢမ်ႇၸႂ်ႈမဵဝ်းမၼ်းၶႃႈ။ ၵွပ်ႈၵႃႈလႆႈဢွင်ႇပေႉပၢင်လိူၵ်ႈတင်ႈၵူၺ်းၵေႃႈ ပႆႇလႆႈၶႃႈၼႃႇ။ တႃႇတေမွပ်ႈပၼ်ပုၼ်ႈၽွၼ်းၸွမ်ၽွင်းလူင်ၼႆႉၼႆ လူဝ်ႇတူၺ်းထႅင်ႈတၢင်ႇၸိူဝ်ႉတၢင်ႇပိူင်သေၵွၼ်ႇ။ မိူၼ်ၼင်ႇတေမူၼ်ႉမႄးပၵ်းပိူင်တပ်ႉသိုၵ်းၸိူဝ်းၼႆႉ ဢမ်ႇႁပ်ႉလႆႈ။ တႃႇဝၢၼ်ႈမိူင်းၼႆႉၼႆ လွင်ႈႁၢင်ႈႁေႃၶမ်းလႄႈ တႃႇႁူမ်ႇလူမ်ႈၸိူဝ်ႉၸၢတ်ႈၼႆႉ ဝႆႉပဵၼ်လွင်ႈယႂ်ႇတႄႉတႄႉ ဝႃႈၼႆၶႃႈဢေႃႈ။ မၢႆမီႈ 112 ၼၼ်ႉၼႆ ၽူႈလႂ်ၽႂ်သေဢမ်ႇဝႃႈ တေဢမ်ႇလႆႈသႄႉသွမ်းထတ်းသၢင်တုမ်ႉတိူဝ်ႉသလေႇၸိုဝ်ႈသဵင် ၶိူဝ်းၶုၼ်ႁေႃၶမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶုၼ်ႁေႃၶမ်း ၼၢင်းႁေႃၶမ်းလႄႈ လုၵ်ႈလၢၼ်ၶိူဝ်းၸဝ်ႈၶိူဝ်းၶုၼ် ပေႃးဝႃႈႁဵတ်းၽိတ်းပေႃးၼႆၸိုင် တေလႆႈၺႃးတၢမ်ႇၶွၵ်ႈ 3 ထိုင် 5 ပီ။ ၼႂ်းၼၼ်ႉ ၽူႈၶဝ်ႈၸုမ်းပႃႇတီႇၵၢဝ်ႈၵႆၵမ်ႈၽွင်ႈၵေႃႈ ၺႃးဢဝ်တၢင်းၽိတ်းဝႆႉပဵၼ်လၢႆလၢႆၵေႃႉယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းထႆးၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ တႃႇတေလိူၵ်ႈၸွမ်ၽွင်းလူင်ၼၼ်ႉၼႆ ၵေႃႈတေမီးထႅင်ႈသွင်ပွၵ်ႈၼႆၶႃႈၼေႃႈ။ တေၸတ်းႁဵတ်းၼႂ်းဝၼ်းထီႉ 19 တေမႃးၼႆႉၼႆၶႃႈၼႃႇ ပွၵ်ႈထီႉသွင်ၼႆႉ။ ဢေႃႈၶႃႈ ပေႃးဝႃႈဢၼ်ပိူၼ်ႈဢုပ်ႇဢူဝ်းၵၼ်ၶႃႈၼေႃႈ ပိူၼ်ႈတူၵ်းလူင်းၵၼ်ယဝ်ႉ မၼ်းမီးၶေႃႈလၢၵ်ႇလၢႆး ယဝ်ႉၵေႃႈၶေႃႈတႅပ်းတတ်းၸိူင်ႉႁိုဝ်မႃးထႅင်ႈ ပေႃးလႆႈႁူႉလွင်ႈၶိုပ်ႈၼႃႈၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ႁဝ်းၶႃႈပီႈၼွင်ႉတေလႆႈႁူႉဝႃႈ ငဝ်းလၢႆးမိူင်းထႆးပဵၼ်ႁိုဝ်ယူႇ ႁဵတ်းၼႆၶႃႈၼေႃႈ။ တေႃႇငဝ်းလၢႆးတေႃႇထိုင်မိူဝ်ႈလဵဝ်တႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆဢေႃႈၶႃႈ။ ငဝ်းလၢႆးမၼ်းပဵၼ်ႁဵတ်းၼႆၼႃႇၶႃႈ။ ယိၼ်းလီယိၼ်းၸူမ်းပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။